သုင်ၶႃႈ ပီႈၼွင်ႉၽူႈပၼ်ႁႅင်းၶၢဝ်ႇငၢဝ်းတႆးၶႃႈတင်းသဵင်ႈ။ ၶၢဝ်ႇမႂ်ႇၶၢဝ်ႇငၢဝ်းၾၢႆႇတႆးဝၼ်းၼႆႉ မီးၼင်ႇၼႆဢေႃႈ။ ယၢမ်းလဵဝ် တေမႃးသိုပ်ႇတၢင်ႇလၢတ်ႈၼႄ ငဝ်းလၢႆးတၢင်းပဵၼ် ၶေႃႇဝိတ်ႉ-19။ ၸုမ်းပၢႆးယူႇလီမိူင်းဝႃႉ ပိုၼ်ၽၢဝ်ႇဢွၵ်ႇၼႂ်းဝၼ်းထီႉ 7 ၼႃႈလိၵ်ႈ 014 ၼၼ်ႉ တေလႆႈႁၼ်မီးမၼ်းၼင်ႇပႃႈတဝ်ႈၼႆႉၶႃႈဢေႃႈ။ ၶၢဝ်ႇငၢဝ်းတၢင်းပဵၼ် ၶေႃႇဝိတ်ႉ-19 ၼႃႈလိၵ်ႈ 014။ ၶေႃႈပွင်ႇလႅင်း ငဝ်းလၢႆးတၢင်းပဵၼ်ၸိူဝ်ႉမႅင်း ၶေႃႇဝိတ်ႉ-19 ၼႂ်းမိူင်းဝႃႉ တွၼ်ႈလိၼ်ၶိုၵ်ႉတွၼ်းမၢႆ 2 မိူင်းႁူမ်ႈတုမ်မိူင်းမၢၼ်ႈ။ လိူၼ်ထူၼ်ႈ 1 ဝၼ်းထီႉ 6 ယၢမ်းၵၢင်ၼႂ် 11 မူင်း တေႃႇ လိူၼ်ထူၼ်ႈ 1 ဝၼ်းထီႉ 7 ယၢမ်းၵၢင်ၼႂ် 11 မူင်း တီႈၼႂ်းဝဵင်းပၢင်သၢင်း မီးၵူၼ်းၵူတ်ႇထတ်းတၢင်းပဵၼ် 14,434 ၵေႃႉ။ ၸႄႈတွၼ်ႈမိူင်းပွၵ်ႉ မီးၵူၼ်းၵူတ်ႇထတ်းတၢင်းပဵၼ် 283 ၵေႃႉ။ မိူင်းဝႃႉပတ်းပိုၼ်ႉ ႁူမ်ႈပွင်းၵၼ်တင်းသဵင်ႈ မီးၵူၼ်းၶဝ်ႈၵူတ်ႇထတ်းတၢင်းပဵၼ် 125,865 ၵေႃႉ။ ၼႂ်းၼႆႉ ပႃးဝဵင်းပၢင်သၢင်း ႁူမ်ႈပွင်းၵၼ်တင်းသဵင်ႈ မီး 38,965 ၵေႃႉ။ ၸႄႈတွၼ်ႈမိူင်းပွၵ်ႉ ႁူမ်ႈပွင်းၵၼ်တင်းသဵင်ႈ မီး 86,900 ၵေႃႉ။ ၼႂ်းဝၼ်းၼႆႉ တီႈၼႂ်းဝဵင်းပၢင်သၢင်း ဢမ်ႇမီးၵူၼ်းတိတ်းၸပ်းတၢင်းပဵၼ်သေၵေႃႉ။ ၵူၼ်းတိတ်းၸပ်းတၢင်းပဵၼ်ဢၼ်မႂ်ႇ တီႈၼႂ်းမိူင်းပွၵ်ႉၵေႃႈ ဢမ်ႇမီးသေၵေႃႉ။ ၵူၼ်းတိတ်းၸပ်းတၢင်းပဵၼ် ႁူမ်ႈပွင်းၵၼ်တင်းသဵင်ႈ မီးယူႇ 153 ၵေႃႉ။ ၵူၼ်းဢၼ်လႆႈလူႉတၢႆၵွပ်ႈတၢင်းပဵၼ် ဢမ်ႇမီးသေၵေႃႉ။ ၵူၼ်းတိတ်းၸပ်းတၢင်းပဵၼ် တီႈၼႂ်းဝဵင်းပၢင်သၢင်း ႁူမ်ႈပွင်းၵၼ်တင်းသဵင်ႈ မီး 35 ၵေႃႉ။ ၸႄႈတွၼ်ႈမိူင်းပွၵ်ႉ ႁူမ်ႈပွင်းၵၼ်တင်းသဵင်ႈ မီး 118 ၵေႃႉ။ ယူႇတီႈၸုမ်းၽူႈလွင်ႉလႅၼ်ၶူးမေႃယႃ ၸိုင်ႈမိူင်းၶႄႇ ဝဵင်းမိူင်းလႅမ် လႄႈ ၸုမ်းၶူးမေႃယႃ ၽၢႆႇမိူင်းဝႃႉ ႁွင်ႉၵၼ်ပၢႆးယူႇလီ ၽၢႆႇႁႄႉၵင်ႈတၢင်းပဵၼ် ႁူမ်ႈပွင်းၵၼ်သေ ၸွႆႈယူတ်းယႃပၼ်ၵူၼ်းၼၢဝ်တင်းသဵင်ႈယူႇၼႆဢေႃႈ။ လိူၼ်ထူၼ်ႈ 1 ဝၼ်းထီႉ 6 ၼႂ်းပီ 2021 ၶုၼႆႉ လႆႈယူႇတီႈၼႂ်းဝဵင်းပၢင်သၢင်းသေ ယူတ်းယႃပၼ်ၵူၼ်းၸပ်းၽႅတ်ႈ 35 ၵေႃႉ။ ၶိုၼ်းမႄးၵူတ်ႇထတ်းယေႃးၵႃႇထႅင်ႈသွင်ပွၵ်ႈလႄႈ ၶေႃႈတွပ်ႇလိုၼ်းသုတ်းမႃး မီးၵူၼ်း 12 ၵေႃႉ လႆႈလီၶိုၼ်းမႃးယဝ်ႉ။ ၼွၵ်ႈလိူဝ်ၼႆႉ ၸႄႈတွၼ်ႈမိူင်းပွၵ်ႉ မီးၵူၼ်းၸပ်းတၢင်းပဵၼ် 14 ၵေႃႉၼၼ်ႉ ၶိုၼ်းမႄးၵူတ်ႇထတ်းယေႃးၵႃႇသွင်ပွၵ်ႈသေ လႆႈလီၶိုၼ်းမႃးတင်းၼမ်ယဝ်ႉ။ ၼႂ်းၼႆႉ ယင်းမီးၵူၼ်းတင်းၼမ် တိုၵ်ႉသိုပ်ႇယူတ်းယႃတူဝ်ၵႂႃႇယူႇၼႆဢေႃႈ။ လွၵ်းသၢႆမၢႆလၢႆးၵၢၼ် ၶၢဝ်းယၢမ်း ပီ 2021 ၶု လိူၼ်ထူၼ်ႈ 1 ဝၼ်းထီႉ 6 ယၢမ်း 11 မူင်း တေႃႇ ပီ 2021 ၶု လိူၼ်ထူၼ်ႈ 1 ဝၼ်းထီႉ 7 ယၢမ်း 11 မူင်း။ ၶေႃႈပွင်ႇလႅင်း ၸုမ်းၽၢႆႇႁႄႉၵင်ႈတၢင်းပဵၼ် ၶေႃႇဝိတ်ႉ-19 ႁွင်ႉၵၼ်ပၢႆးယူႇလီမိူင်းဝႃႉ ပီ 2021 ၶု လိူၼ်ထူၼ်ႈ 1 ဝၼ်းထီႉ 7။ တႄႇၼႂ်းဝၼ်းထီႉ 6 မႃး ၼႂ်းၶၢဝ်းတၢင်း 2 ဝၼ်းၼႆႉ ၸုမ်းၽူႈမီးပုၼ်ႈၽွၼ်းၶူးမေႃယႃၶဝ် ယူႇဝႆႉဢွင်ႈတီႈၽဝ်မၼ်း ၼိူဝ်သဵၼ်ႈသၢႆတၢင်း 34 တီႈသေ ဢဝ်ပုၼ်ႈၽွၼ်းၵူတ်ႇထတ်းပၼ်ယေႃးၵႃႇ ပေႃႈမႄႈၵူၼ်းမိူင်းလႄႈ ၼႂ်းဝၼ်းထီႉ 8 ၼႆႉ ၸုမ်းၽူႈမီးပုၼ်ႈၽွၼ်းၶဝ် ယင်းတေသိုပ်ႇသွၵ်ႈႁႃၵူတ်ႇထတ်းပၼ် ၵူၼ်းၸိူဝ်းဢၼ်ပႆႇလႆႈၸႅတ်ႈထတ်းယေႃးၵႃႇၼၼ်ႉ တေလႆႈႁၼ်မီးမၼ်းၼင်ႇပႃႈတဝ်ႈၼႆႉၶႃႈဢေႃႈ။ ၼႂ်းဝၼ်းထီႉ 7 ယၢမ်းၵၢင်ၼႂ် 8 မူင်း မိူင်းမၢၼ်ႈၼႆႉ ၽူႈမီးပုၼ်ႈၽွၼ်းၶူးမေႃယႃၶဝ် လႆႈၼုင်ႈဝႆႉသိူဝ်ႈၽႃႈတႃႇႁႄႉၵင်ႈတၢင်းပဵၼ်ၼႆႉသေလႄႈ ဢွၼ်ၵၼ်ပႂ်ႉဝႆႉဢွင်ႈတီႈၽဝ်မၼ်း တင်းသဵင်ႈမီး 34 တီႈ ပႂ်ႉၸႅတ်ႈၵူတ်ႇထတ်းပၼ် တၢင်းပဵၼ်ပေႃႈမႄႈၵူၼ်းမိူင်းၶဝ်တင်းသဵင်ႈ။ ၸဝ်ႈၼႃႈတီႈပုၼ်ႈၽွၼ်းၽၢႆႇဢဝ်ႁူမ်ႇလူမ်ႈၶဝ်ၵေႃႈ ဢွၼ်ၵၼ်ႁွတ်ႈၵမ်ႉထႅမ်ၵႂႃႇတီႈၼႂ်းပၢင် တွၼ်ႈတႃႇပေႃးတေႁူမ်ႇလူမ်ႈၶႅမ်ႉလႅပ်ႈတႅတ်ႈတေႃးၼၼ်ႉ။ ၸုမ်းမေႃယႃၽၢႆႇၸႅတ်ႈသေးၶဝ်ၼၼ်ႉၵေႃႈ လႆႈသႂ်ႇၸိုဝ်ႈသၢႆမၢႆ ႁင်းၽႂ်ႁင်းမၼ်းသေ ႁဵတ်းၼႃႈၵၢၼ်ၵႂႃႇ။ ၽူႈမီးပုၼ်ႈၽွၼ်းဢၼ်ႁၢပ်ႇထၢမ်းၼႃႈၵၢၼ်ၶဝ် 1,500 ၵေႃႉၼႆႉ ၶၢဝ်ႇၼၢဝ်ၶၢဝ်ႇၶမ်ႈၼႆႉ ယူႇတီႈၸုမ်းၼၢင်းယိင်းမိူင်းဝႃႉသေ ႁုင်ၶဝ်ႈၽၵ်းသေ သူင်ႇပၼ် ၽူႈမီးပုၼ်ႈၽွၼ်းၶဝ် ၵူႈဝၼ်းဝၼ်းၼႆဢေႃႈ။ ၼႂ်းဝၼ်းထီႉ 8 ၼႆႉ ယင်းတေသိုပ်ႇသွၵ်ႈႁႃ ၵူၼ်းဢၼ်ပႆႇလႆႈၵူတ်ႇထတ်းတၢင်းပဵၼ်ၼၼ်ႉသေ ၶဝ်ႈသိုပ်ႇႁဵတ်းသၢင်ႈၼႃႈၵၢၼ်ၵႂႃႇၼႆဢေႃႈ။ ၼႆႉပဵၼ်ၶၢဝ်ႇငၢဝ်းၼႂ်းႁူင်းပွႆႇသဵင်မိူင်းဝႃႉႁဝ်း မီးၼင်ႇၼႆဢေႃႈ။ ၼႂ်းလိူၼ်ထူၼ်ႈ 1 ဝၼ်းထီႉ 6 ယၢမ်းၵၢင်ၼႂ် ၸုမ်းၽၢႆႇႁႄႉၵင်ႈတၢင်းပဵၼ် ၸႄႈတွၼ်ႈမိူင်းပွၵ်ႉ ၸတ်းႁဵတ်းပၢင်ၵုမ်ၼႃႈၵၢၼ်လွင်ႈယၢဝ်းလႄႈ ၶိုၼ်းႁပ်ႉထွမ်ႇဢဝ် ငဝ်းလၢႆးၽူႈမီးပုၼ်ႈၽွၼ်း တၢင်ႇလၢတ်ႈမႃးၵူႈၽၢႆႇၽၢႆႇၼၼ်ႉ တေလႆႈႁၼ်ယုမ်ႇၼၵ်းပႃးတေႃႇၼႆႉၶႃႈဢေႃႈ။ တႃႇႁႂ်ႈပေႃးတေၵုမ်းထိင်းလႆႈတၢင်းပဵၼ်ၶေႃႇဝိတ်ႉ 19 ၼႆႉ ၼႂ်းပၢင်ၵုမ်လႆႈယွၼ်းထိုင်မိူၼ်ၼင်ႇပႃးတေႃႇၼႆႉ။ ၼိုင်ႈ၊ ၽူႈမီးပုၼ်ႈၽွၼ်း ၽႂ်ဢဝ်ႁူမ်ႇလူမ်ႈတူၺ်းထိုင် ၼႂ်းၼႃႈလိၼ်ဢွင်ႈတီႈၽႂ်မၼ်းၼၼ်ႉ ၸုမ်းႁူင်းပလိၵ်ႈၸႄႈတွၼ်ႈ၊ ၸုမ်း 913 ၸႄႈတွၼ်ႈ၊ ၽူႈၶဝ်ႈပႃးၼႂ်းၸုမ်းၸိင်းႁႂႃႇ ၽွမ်ႉႁူမ်ႈၵၼ်သေ ႁႂ်ႈလႆႈသွၵ်ႈၵူတ်ႇထတ်းတူၺ်း ၵူၼ်းဢၼ်လႃႈလီႈပၢႆၸွမ်းသဵၼ်ႈတၢင်းသၢႆတၢင်း၊ ပေႃးဢမ်ႇထွမ်ႇၵေႃႈ ႁႂ်ႈလႆႈႁႃတၢင်းၵႄႈလိတ်ႈၵႂႃႇၼႂ်းပၢင်ၼႆႉ။ သွင်၊ သင်မီးၵူၼ်းတိတ်းၸပ်းတၢင်းပဵၼ် ၵူၼ်းဢၼ်ယူႇႁိမ်းၶၢင်ႈၸႃႉၵႂႃႇၵေႃႈ ႁႂ်ႈလႆႈႁူႉမႃးတႅတ်ႈတႅတ်ႈတေႃးတေႃး၊ ႁႂ်ႈလႆႈတႅမ်ႈမၢႆဝႆႉ တီႈယူႇၶဝ်လႄႈ ႁူင်းၵၢၼ်ၸႃႉၵႂႃႇတင်းသဵင်ႈၼႆဢေႃႈ။ သၢမ်၊ ၽူႈၶဝ်ႈပႃးတီႈၼႂ်းၸုမ်းၽၢႆႇႁႄႉၵင်ႈတၢင်းပဵၼ်ၶဝ်ၵူႈၵေႃႉ ႁႂ်ႈလႆႈႁပ်ႉဢဝ်ပုၼ်ႈၽွၼ်းၸဝ်ႈၵဝ်ႇထိုင်တီႈလႄႈ ႁႂ်ႈလႆႈတၢင်ႇလၢတ်ႈမႃးလွင်ႈမီးပၼ်ႁႃတင်းသဵင်ႈၼၼ်ႉ။ သီႇ၊ ၼွၵ်ႈလိူဝ်သေ လူတ်ႉၵႃးၸုမ်းၽူႈမီးပုၼ်ႈၽွၼ်းၽၢႆႇႁႄႉၵင်ႈတၢင်းပဵၼ် ဢၼ်မီးၶႅပ်းဝႆႉတဵမ်ထူၼ်ႈၼၼ်ႉ ၸင်ႇလႆႈၵႂႃႇမႃးၼိူဝ်သဵၼ်ႈသၢႆတၢင်း။ သင်ဝႃႈ ၵႂႃႇလၢႆၵေႃႉၵေႃႈ ႁႂ်ႈတႅမ်ႈမၢႆဝႆႉ ဝႃႈၼင်ႇၼႆ။ ႁႃႈ၊ ငဝ်းလၢႆးၼႃႈၵၢၼ်ၵူႈဝၼ်းဝၼ်းၼႆႉ ႁႂ်ႈလႆႈတၢင်ႇလၢတ်ႈမႃးၼႆ ဢသင်ႇပၼ်ၼိူဝ်သေ ႁႂ်ႈလႆႈၸတ်းႁဵတ်းပၢင်ၵုမ်ၶွတ်ႇယွတ်ႈၵၼ်ယဝ်ႉ ဝၼ်းမၢႆသွင်မႃးၵေႃႈ ႁႂ်ႈလႆႈၶပ်းၸႅၼ်ႇၼႃႈၵၢၼ်ၵႂႃႇ။ ၸွမ်းၼင်ႇဢၼ်လႆႈႁူႉမႃးတႄႉ တႄႇၼႂ်းလိူၼ်ထူၼ်ႈ 1 ၼႆႉမႃး တီႈၼႂ်းတွၼ်ႈလိၼ်မိူင်းပွၵ်ႉ ၼႂ်းဝဵင်းမိူင်းပွၵ်ႉ၊ ဝဵင်းမိူင်းၽႅၼ်၊ ဝဵင်းႁူဝ်တဝ်း လႆႈဢွၼ်ၵၼ်ၸတ်းႁဵတ်းပၢင်ၵူတ်ႇထတ်းၶႅမ်ႉလႅပ်ႈတႅတ်ႈတေႃးၵူႈလွင်ႈ ယူႇတီႈ ၸုမ်းပွင်ၵၢၼ်ၽၢႆႇႁႄႉၵင်ႈတၢင်းပဵၼ် ယွၼ်းထိုင်မႃးသေ ၶိုၼ်းႁႂ်ႈပေႃႈမႄႈၵူၼ်းမိူင်းဢၼ်ၵႂႃႇမႃးၶဝ်တင်းသဵင်ႈ ႁႂ်ႈၶိုၼ်းသိုပ်ႇၵူတ်ႇထတ်းတၢင်းပဵၼ်ထႅင်ႈပွၵ်ႈၼိုင်ႈ။ ဝၢႆးသေၵူတ်ႇထတ်းယဝ်ႉ ႁႂ်ႈပွၵ်ႈမိူဝ်းၵဵပ်းတူဝ်ဝႆႉတီႈၼႂ်းႁိူၼ်းၽႂ်မၼ်း ႁၢမ်ႈသီးတေဢမ်ႇလႆႈဢွၵ်ႇတၢင်းၼွၵ်ႈ။ ၼႂ်းၼႃႈၵၢၼ်ထႅင်ႈယၢင်ႇၼိုင်ႈၼႆႉ ယူႇတီႈၼႂ်းတွၼ်ႈလိၼ်မိူင်းပွၵ်ႉသေ ၽၢႆႇႁႄႉၵင်ႈတၢင်းပဵၼ် တိုၵ်ႉသိုပ်ႇၶတ်းၸႂ်ႁဵတ်းၼႃႈၵၢၼ်လႄႈ ယုမ်ႇယမ်ဝႃႈ ပႃႇတီႇငဝ်ႈငုၼ်း ၸုမ်းၽူႈယႂ်ႇၵူၼ်းလူင်ၶဝ် ဢွၼ်ႁူဝ်ၼမ်းၼႃႈသေ ပေႃႈမႄႈၵူၼ်းမိူင်းၵူၼ်းသိုၵ်း ၽွမ်ႉႁူမ်ႈၵၼ်ယဝ်ႉ တီႈၼႂ်းၸႄႈတွၼ်ႈမိူင်းပွၵ်ႉၵေႃႈ တေႁဵတ်းၼႃႈၵၢၼ်ထိုင်တီႈၵူႈလွင်ႈၼႆဢေႃႈ။ ၸူဝ်ႈၶၢဝ်းယၢမ်းၼႆႉ ယင်းမီးၽူႈမီးၼမ်ႉၸႂ်လီ တင်းၼမ်တင်းလၢႆၶဝ် ဢွၼ်ၵၼ်လူႇတၢၼ်းၵမ်ႉထႅမ်မႃး ၶူဝ်းၶွင်ၵိၼ်ၶွင်ယမ်ႉ ပၼ်တႃႇတီႈၼႂ်းလူင်ပွင်ၸိုင်ႈမိူင်းဝႃႉ တႃႇႁႂ်ႈဢဝ်ဢဵၼ်ႁႅင်းၼႆႉသေ တိုၵ်းတေႃးပႅတ်ႈတၢင်းပဵၼ်ၶေႃႇဝိတ်ႉ 19 ၼၼ်ႉ တေလႆႈႁၼ်မီးမႃးလင်ပႃးတဝ်ႈၼႆႉၶႃႈဢေႃႈ။ ၼႂ်းလိူၼ်ထူၼ်ႈ 1 ဝၼ်းထီႉ 6 ယၢမ်းၵၢင်ၶမ်ႈၼႆႉ ယူႇတီႈႁူင်းၵၢၼ်ၽူႈမီးၼမ်ႉၸႂ်လီ ၶျူၼ်းလိင်ႇၵုင်းသိုဝ်ႇ လူႇတၢၼ်းၵမ်ႉထႅမ်မႃး ပွၵ်ႈၵမ်းသွင် ပၼ်ပေႃႈမႄႈၵူၼ်းမိူင်းၵူၼ်းသိုၵ်း တီႈၼႂ်းတွၼ်ႈလိၼ်မိူင်းဝႃႉ ၶူဝ်းၶွင်ၵိၼ်ၶွင်ယမ်ႉ ၶဝ်ႈမုၼ်း 77 ၽႃႇ ၵႃႈၶၼ်ငိုၼ်း 16,170 ယႅၼ်ႇ၊ ၼိူဝ်ႉဢႅပ်ႇ 500 ၽႃႇ ၵႃႈၶၼ်ငိုၼ်း 8,500 ယႅၼ်ႇ၊ တႃးမွတ်ႇပႃႇပဝ်ႇၸဝ်ႈ 1,000 ၽႃႇ ၵႃႈၶၼ်ငိုၼ်း 32,000 ယႅၼ်ႇငိုၼ်းၶႄႇ။ ႁူမ်ႈပွင်ၵၼ်တင်းသဵင်ႈမီး 133,170 ယႅၼ်ႇငိုၼ်းၶႄႇၼႆဢေႃႈ။ ၼႂ်းလိူၼ်ထူၼ်ႈ 1 ဝၼ်းထီႉ 7 ယၢမ်းၵၢင်ၼႂ်ၼႆႉ ႁူင်းၵၢၼ်ၽူႈမီးၼမ်ႉၸႂ်လီ ဝူႇၾူႇၵုင်းသိုဝ်ႇ ၸႄႈတွၼ်ႈမိူင်းပွၵ်ႉ ၼႂ်းၸႄႈဝဵင်းမိူင်းၽႅၼ် လူႇတၢၼ်းၵမ်ႉထႅမ်မႃး ၶွင်ၵိၼ်ၶွင်ယမ်ႉ ပၼ်ၵူၼ်းသိုၵ်းၵူၼ်းမိူင်း တီႈၼႂ်းတွၼ်ႈလိၼ်မိူင်းဝႃႉ မူ 20 တူဝ်၊ ၵႆႇပဵတ်း ၼိုင်ႈမဵဝ်း 300 တူဝ် တႃႇႁႂ်ႈပေႃႈမႄႈၵူၼ်းမိူင်း တႃႇသုင်ႇၸဝ်ႈၼႂ်းဢဵၼ်ႁႅင်း ၸုမ်းၽူႈမီးပုၼ်ႈၽွၼ်း ၽၢႆႇႁႄႉၵင်ႈတၢင်းပဵၼ်ၼႆႉၼႆဢေႃႈ။ ၼႆႉပဵၼ်ၶၢဝ်ႇငၢဝ်းၼႂ်းႁူင်းပွႆႇသဵင်မိူင်းဝႃႉႁဝ်း မီးၼင်ႇၼႆဢေႃႈ။ ၶၢဝ်ႇငၢဝ်းမိူင်းဝႃႈ ၽၢႆႇတႆး သုတ်းယဝ်ႉၵႂႃႇတီႈၼႆႈယဝ်ႉဢေႃႈ။ ယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉၽူႈသူင်ၸိူဝ်းႁပ်ႉထွမ်ႇၶၢဝ်ႇငၢဝ်းတႆးၶဝ် တင်းသဵင်ႈၶႃႈ။ မႂ်ႇသုင်ၶႃႈ။